ဢွၼ်ၵၼ်ဢဝ်တြႃးၼႆႉ သႂ်ႇၸႂ်ၵူႈၽႂ်မၼ်း။ မိူဝ်ႈလူမ်းႁၢႆၸႂ်ၶဝ်ႈမႃးၵေႃႈ ႁႂ်ႈႁူႉ၊ မိူဝ်ႈလူမ်းႁၢႆၸႂ်ဢွၵ်ႇၵႂႃႇၵေႃႈ ႁႂ်ႈႁူႉ။ မိူဝ်ႈလူမ်းၶဝ်ႈယၢဝ်း ဢွၵ်ႇယၢဝ်းလႄႈသင်၊ မိူဝ်ႈလူမ်းၶဝ်ႈပွတ်းလႄႈသင် ဢွၵ်ႇပွတ်းလႄႈသင် ႁႂ်ႈမီးလွင်ႈတၢင်းႁူႉ တီႈလူမ်းၶဝ်ႈလူမ်းဢွၵ်ႇ တူဝ်ၸဝ်ႈၵဝ်ႇၽႂ်မၼ်း။ ၸိူဝ်းယၢမ်ႈဢဝ်တီႈပွင်းဝႅပ်ႇၼႆၵေႃႈ ၵႂႃႇမၢႆတွင်းတီႈပွင်းဝႅပ်ႇ၊ မိူဝ်ႈလူမ်းၶဝ်ႈမႃးၼၼ်ႉ တွင်ႉႁဝ်းပွင်းမႃး ပီၶိုၼ်ႈမႃး၊ မိူဝ်ႈလူမ်းဢွၵ်ႇၵႂႃႇၼၼ်ႉၼႆၵေႃႈ တွင်ႉႁဝ်းၼႆႉ ဝႅပ်ႇလူင်းၵႂႃႇ။ မၢႆတွင်းၸွမ်းတီႈလူမ်းၶဝ်ႈလူမ်းဢွၵ်ႇလႄႈသင်၊ မၢႆတွင်းၸွမ်းတီႈတွင်ႉႁဝ်းပွင်းဝႅပ်ႇၼၼ်ႉလႄႈသင်။ ဢၼ်ႁဝ်းမၢႆတွင်းတီႈလူမ်းၶဝ်ႈလူမ်းဢွၵ်ႇလႄႈသင် တီႈပွင်းဝႅပ်ႇလႄႈသင် ၸိူဝ်းၼႆႉပဵၼ်တွၼ်ႈတႃႇႁဵတ်းႁႂ်ႈၸႂ်ႁဝ်းၼိမ်ၵွၼ်ႇ။ ဢၼ်ႁဝ်းၽႄႈတိူၼ်း ႁဵတ်းႁႂ်ႈၸႂ်ႁဝ်းၼိမ်ၼႆႉ ဢၼ်ၼႆႉႁွင်ႉၸိုဝ်ႈဝႃႈ သမထႃႇ။ ၸွမ်းၼင်ႇၶေႃႈၵႂၢမ်းဢၼ်ႁဝ်းဢထိတ်ႉထၢၼ်ၵႂႃႇမိူဝ်ႈၵႆႈၼၼ်ႉ ၵဝ်ၶႃႈတေၶတ်းၸႂ်ႁဵတ်းၵၢၼ်တြႃး သမထႃႇ ဝိပတ်ႉသၼႃႇ ပုၼ်ႈတႃႇဢွၵ်ႇလွတ်ႈ သမ်ႇသရႃႇဝတ်ႉတုၵ်ႉၶလူင်ၼႆႉ တီႈၶႃႈလႄႈ။ ၼႆႉ ၶေႃႈၵႂၢမ်းဢထိတ်ႉထၢၼ်ႁဝ်းၼၼ်ႉ သမထႃႇ ဢၼ်ဝႃႈၼႆႉ သၽႃႇဝဢၼ်ႁဝ်းၶတ်းၸႂ်ႁဵတ်းႁႂ်ႈၸႂ်ၵိလေႇသႃႇမၼ်းငိမ်းယဵၼ်ၵႂႃႇ ႁဵတ်းႁႂ်ႈၼီႇဝရၼတြႃးၼၼ်ႉ ၸိူဝ်းၼၼ်ႉမၼ်းၵၢင်းယၢၼ်ၵႂႃႇ။ မိူဝ်ႈယၢမ်းၼင်ႇၼၼ် ၸႂ်ႁဝ်းၵေႃႈငိမ်းယဵၼ်ယူႇ။ ဢၼ်ထၢတ်ႈဢၼ်မၼ်းငိမ်းယဵၼ်ၸိူင်ႉၼၼ်ၼႃႇ ႁွင်ႉၸိုဝ်ႈဝႃႈ သမထႃႇ။ ပုၼ်ႈတႃႇၸိူဝ်းမႃးမႂ်ႇမႂ်ႇၼၼ်ႉ ဢဝ်လူမ်းၶဝ်ႈလူမ်းဢွၵ်ႇ မိူဝ်ႈလူမ်းၶဝ်ႈမႃးၼပ်ႉၼိုင်ႈ လူမ်းဢွၵ်ႇၵႂႃႇၼပ်ႉသွင် ၼပ်ႉ 1 ထိုင် 10 ပႅပ်ႇၼၼ်ႉၵေႃႈလႆႈ။ ႁဵတ်းၸိူင်ႉၼၼ်ၵေႃႈ မၼ်းတေငၢႆႈ ပုၼ်ႈတႃႇၸိူဝ်းမႃးမႂ်ႇမႂ်ႇ။ မိူဝ်ႈလူမ်းၶဝ်ႈမႃးၼပ်ႉၼိုင်ႈ မိူဝ်ႈလူမ်းဢွၵ်ႇၵႂႃႇၼပ်ႉသွင် လူမ်းၶဝ်ႈမႃးၼပ်ႉသၢမ် လူမ်းဢွၵ်ႇၵႂႃႇၼပ်ႉသီႇ ၼပ်ႉ 1 ထိုင် 10။ ပေႃးဝႃႈတဵမ် 10 ပေႃးဝႃႈတဵမ် 10 ယဝ်ႉၼႆ ၵမ်းၼႆႉ ၼႂ်းၸႂ်ႁဝ်းၼၼ်ႉ ဢဝ်သတိၺၢၼ်ႇပၺ်ႇၺႃႇႁဝ်း ၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် ၸဝ်ႈၵဝ်ႇၽႂ်မၼ်း။ ၸိူဝ်းဢၼ်ႁၼ်ၵဝ်ႉတြႃးၵေႃႈ ၸင်ႇတေလူမ်းၶဝ်ႈလူမ်းဢွၵ်ႇ သွင်သၢမ်ၵမ်း ပေႃးၵဝ်ႉတြႃးၼၼ်ႉ မၼ်းပေႃႇမႃး ယိၵ်ႉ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  ၵေႃႈၵႂႃႇတူၺ်းတီႈၼၼ်ႈၵမ်းလဵဝ်။ ၸိူဝ်းဢၼ်ပႆႇႁၼ်ၵဝ်ႉတြႃးၼႆ ဢဝ်လူမ်းၶဝ်ႈလူမ်းဢွၵ်ႇ မွၵ်ႈ 10 ၵမ်း မွၵ်ႈၶႃႈၼၼ်ႉ ပေႃးတဵမ် 10 ယဝ်ႉၼႆ ၵေႃႈမႃးၸွပ်ႇတူၺ်း ၸိၵ်းႁူဝ်တေႃႇပၢႆတိၼ် တင်ႈတႄႇၸိၵ်းႁူဝ်တေႃႇပၢႆတိၼ် တင်ႈတႄႇပၢႆတိၼ်တေႃႇၸိၵ်းႁူဝ် မၼ်းတေမီးတီႈလႂ်တီႈၼိုင်ႈ ဢၼ်မၼ်းၵႆႉၵႆႉပေႃႇသေပိူၼ်ႈၼၼ်ႉ ဢၼ်ၸဝ်ႈၵဝ်ႇဝႆႉသတိငၢႆႈ မၼ်းမီးၼိုင်ႈၵေႃႉၼိုင်ႈတီႈ တီႈၼႂ်းၽၢႆႇမၢၼ်ႈၸဝ်ႈၵေႃႈ ၼႄၵႂႃႇႁႂ်ႈယဝ်ႉလူး။ မၢင်ၵေႃႉမီးတီႈၵွင်းၶူလင် မၢင်ၵေႃႉမီးတီႈပၢႆပၢၵ်ႇ မၢင်ၵေႃႉမီးတီႈသီမွမ် မၢင်ၵေႃႉမီးတီႈၼႃႈဢူၵ်းၼႆႉ ၸႃႉၵႂႃႇၸိူဝ်းၼၼ်ႉၼႃႇ တီႈၼႂ်းလိၵ်ႈၼၼ်ႉၵေႃႈ ၸဝ်ႈၼႄၵႂႃႇႁႂ်ႈယဝ်ႉလူး။ ၼိုင်ႈၵေႃႉမၼ်းမီးၼိုင်ႈတီႈ။ ၸိူဝ်းႁၼ်ၵဝ်ႉတြႃးၼႆ ပေႃးႁၼ်ဝႃႈၼႆၵေႃႈ ဢဝ်သတိၺၢၼ်ႇၼေႃႈၵႂႃႇ သတိၺၢၼ်ႇပၺ်ႇၺႃႇၵႂႃႇတူၺ်းၸွမ်း တီႈၼၼ်ႈ ၼိုင်ယုၵ်းယုၵ်းယၵ်းယၵ်း တဵၼ်ႈတိုပ်ႉတိုပ်ႉတပ်ႉတပ်ႉ။ ၺၢၼ်ႇဢၼ်ၼႆႉယဝ်ႉ ႁွင်ႉၸိုဝ်ႈဝႃႈ ဝိပသ်သၼႃႇၺၢၼ်ႇ။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ မၢင်ပွၵ်ႈမၢင်လႂ် ႁဝ်းလူဝ်ႇလႆႈဢဝ်သမထၵႂႃႇတၢင်းၼႃႈၵွၼ်ႇ ပၺ်ႇၺႃႇၸင်ႇတေၸွမ်းမႃးတၢင်းလင်မၼ်း။ မၢင်ပွၵ်ႈမၢင်လႂ်ၼႃႇ ဢဝ်ပၺ်ႇၺႃႇၵႂႃႇတၢင်းၼႃႈၵွၼ်ႇ ဢဝ်သမထမႃးၸွမ်းတၢင်းလင်မၼ်းၼႃႇ။ ႁဝ်းလူဝ်ႇမီးသတိၺၢၼ်ႇပၺ်ႇၺႃႇႁဝ်းသေလႄႈ ၽႄတိူၼ်းၵူၺ်း။ မၢင်ပွၵ်ႈမၢင်လႂ် မၼ်းၵႂႃႇၶူႈၵၼ် ၵႂႃႇၸွမ်းၵၼ် ၸွမ်းၵၼ်ၼႃႇ။ ႁဝ်းလူဝ်ႇလႅတ်းဢႃႈ။ ပေႃးႁဝ်းပဵၼ်ၵူၼ်းလႅတ်းၼႆ ႁဝ်းလူဝ်ႇႁူႉၸွမ်းသေလႄႈ ႁဵတ်းၵႂႃႇ။ မၢင်ပွၵ်ႈ ႁဝ်းသမထၵႂႃႇတၢင်းၼႃႈ ႁဵတ်းၸိူင်ႉႁိုဝ်။ ဢဝ်လူမ်းၶဝ်ႈလူမ်းဢွၵ်ႇတိၵ်းတိၵ်းလႄႈသင် ဢဝ်ပွင်းဝႅပ်ႇလႄႈသင် ႁႂ်ႈၸႂ်ႁဝ်းၼိမ်ၵွၼ်ႇ။ မိူဝ်ႈလႂ်ၼိမ်ႁႅင်းႁႅင်းမႃးၼႆၵမ်းၼႆႉ ၸင်ႇတေၵႂႃႇတူၺ်း ပဵၼ်ပဵၼ်လူႉလူႉ။ ႁႂ်ႈမၼ်းၼိမ်ႁႅင်းမႃး ႁႂ်ႈဝႃႈၸမ်တေၶဝ်ႈၸၢၼ်ႇၵႂႃႇ ၸိူဝ်းၼၼ်ႉၵွၼ်ႇၼႃႇ ၸင်ႇတေဢွၵ်ႇမႃးသေ ၸင်ႇတူၺ်းပဵၼ်လူႉ။ ဢၼ်ၼၼ်ႉ ဢဝ်သမထၵႂႃႇတၢင်းၼႃႈ။ မၢင်ၸိူဝ်း ဢဝ်သမထၵႂႃႇတၢင်းၼႃႈ ၶတ်းၸႂ် တေႃႇပေႃးလႆႈထိုင်ၸၢၼ်ႇၵွၼ်ႇ ဝၢႆးသေဢွၵ်ႇသေၸၢၼ်ႇမႃး ၸိူဝ်းၼၼ်ႉဢွၵ်ႇမႃးယဝ်ႉၼႆၵေႃႈ ၸင်ႇဝႃႈတေမႃးတူၺ်းပဵၼ်လူႉ။ ဢၼ်ၼၼ်ႉ ဢဝ်သမထၵႂႃႇတၢင်းၼႃႈ။ ပေႃးတေၵျၢင်ႉၵမ်တြႃး ဢဝ်ဝိပသ်သၼႃႇ ဢဝ်ပၺ်ႇၺႃႇၵႂႃႇတၢင်းၼႃႈ ပေႃးၼႆ ဢၼ်ႁဝ်းသွၼ်ႁဵၼ်းဢဝ်ႁူႉဢဝ်ၵွၼ်ႇ။ မိူဝ်ႈသွၼ်ႁဵၼ်းႁူႉယဝ်ႉၼႆၶႃႈၼႆႉ ဢဝ်ႁႂ်ႈမီးသတိၺၢၼ်ႇပၺ်ႇၺႃႇတူၺ်းၸွမ်းဢႃႈ။ လပ်းတႃလႄႈသင် ဢမ်ႇလပ်းတႃလႄႈသင် တူၺ်းၸွမ်းပဵၼ်လူႉၵႂႃႇၵမ်းလဵဝ်။ မိူၼ်ၸိူင်ႉၼင်ႇ ၸႂ်လီၸႂ်ႁၢႆႉ ပေႃႇမႃးပဵၼ်လူႉ၊ မၢင်ပွၵ်ႈ ၸႂ်ႁၵ်ႉ ပေႃႇမႃးပဵၼ်လူႉ၊ မၢင်ပွၵ်ႈ ၸႂ်ၸင်း ပေႃႇမႃးပဵၼ်လူႉ၊ မၢင်ပွၵ်ႈ ၼႂ်းၸႂ်ႁဝ်းၼၼ်ႉ ဢွၵ်ႇမႃးလွင်ႈတၢင်းၸႂ်ႁၵ်ႉၸႂ်ပႅင်းၼၼ်ႉ ႁဝ်းၵေႃႈတူၺ်းၸွမ်းမၼ်းၼႃႇ၊ ႁူႉၸၵ်းမၼ်း ပဵၼ်ပဵၼ်လူႉလူႉ။ မၢင်ပွၵ်ႈ ၸႂ်ႁဝ်းၸင်းပိူၼ်ႈၼႃႇ၊ ပေႃးဝူၼ်ႉထိုင်ၵေႃႉဢၼ်ႁဝ်းၸင်းမႃး ၵေႃႉၼႆႉ ၼႂ်းၸႂ်သမ်ႉပေႃးလိူတ်ႇႁွၼ်ႉၵႂႃႇၵမ်းလဵဝ်။ ႁဝ်းမီးသတိတြႃးတူၺ်းၸွမ်းတီႈၼႂ်းဢူၵ်းၼႂ်းၸႂ်ႁဝ်းၼႆႉ ဢၼ်ၼၼ်ႉ သမႃႇထိတေႃႇတႄႉ မီးဢိတ်းဢွၼ်ႇၼိုင်ႈၵူၺ်း မၼ်းဢမ်ႇမီးၼမ်။ ဢဝ်ပၺ်ႇၺႃႇၼႆႉၵႂႃႇတၢင်းၼႃႈ။ မၢင်ပွၵ်ႈမၢင်လႂ်ၼႃႇ ပေႃးတူၺ်းၵႂႃႇတူၺ်းၸွမ်းၸႂ်ႁဝ်းၸိူဝ်းၼႆႉၵႂႃႇၼႆၵမ်းၼႆႉ သမႃႇထိႁဝ်းဢေႇ သမ်ႉဢမ်ႇမီးဢဵၼ်ႁႅင်း တေတူၺ်းႁႅင်းၵေႃႈ သမ်ႉဢမ်ႇလႆႈၵမ်း တူၺ်းၸွမ်းၸႂ်ၼၼ်ႉ ၵေႃႈမႃးဢဝ်လူမ်းၶဝ်ႈလူမ်းဢွၵ်ႇမႃးၽိုၵ်း မႃးဢဝ်တီႈပွင်းဝႅပ်ႇလႄႈသင် ႁဵတ်းႁႂ်ႈၸႂ်ႁဝ်းၼိမ်မႃး ပေႃးမီးဢဵၼ်ႁႅင်းမႃး ၶိုၼ်းၵႂႃႇထႅင်ႈၵမ်းၼၼ်ႉ။ ဢၼ်ၼၼ်ႉ ဢဝ်ပၺ်ႇၺႃႇၵႂႃႇတၢင်းၼႃႈသေ ဢဝ်သမထၼႃႇ ၸွမ်းၽၢႆႇလင်မၼ်း။ ႁႅင်းသမထမၼ်းဢေႇၼႃႇ ဢၼ်ၼၼ်ႉ၊ ႁႅင်းပၺ်ႇၺႃႇၼႆႉ ၵႂႃႇတၢင်းၼႃႈ။ မၢင်ပွၵ်ႈမၢင်လႂ် ႁဝ်းဢဝ်သမထတင်းဝိပသ်သၼႃႇ ၵႂႃႇၸွမ်းၵၼ်ၸိူင်ႉႁိုဝ်။ ဢၼ်ၼႆႉ ဢမ်ႇလႆႈၶဝ်ႈထိုင်ၸၢၼ်ႇၼႃႇ။ မိူဝ်ႈလူမ်းၶဝ်ႈမႃးၼၼ်ႉၼႃႇ လူမ်းၶဝ်ႈမႃးၼိုင်ႈၵမ်း ၼိုင်ႈၵမ်း ၸႂ်ၵႂႃႇတူၺ်းတီႈၸိူင်ႉႁဝ်းၵွၼ်ႇ တီႈလူမ်းၶဝ်ႈၼၼ်ႉၵွၼ်ႇ။ မိူဝ်ႈမၼ်းယုတ်းၵႂႃႇၵမ်းၼိုင်ႈၼၼ်ႉ သတိၺၢၼ်ႇပၺ်ႇၺႃႇ ၵႂႃႇတူၺ်းတီႈပဵၼ်ပဵၼ်လူႉလူႉ ပုပ်ႉပုပ်ႉပုပ်ႉ တီႈၼၼ်ႈၵေႃႈတမ် တီႈၼၼ်ႈၵေႃႈတႅင်း။ ပေႃးလူမ်းဢွၵ်ႇၵႂႃႇၶိုၼ်း သတိၶိုၼ်းမႃးတူၺ်းတီႈလူမ်းဢွၵ်ႇၵွၼ်ႇ မႃးႁူႉတီႈလူမ်းဢွၵ်ႇၼၼ်ႉၵွၼ်ႇ။ မိူဝ်ႈၽွင်းလူမ်းႁဝ်းဢွၵ်ႇၵႂႃႇၼႆႉ ၼႂ်းလူမ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢွၵ်ႇၵႂႃႇ ဢွၵ်ႇၵႂႃႇ ဢွၵ်ႇၵႂႃႇၼႆႉ မီးသတိႁူႉၸွမ်းတင်းပဵၼ်ပဵၼ်လူႉလူႉယူႇ။ မိူဝ်ႈၽွင်းႁဝ်း လူမ်းႁဝ်းဢွၵ်ႇၵႂႃႇလႄႈသင် လူမ်းၶဝ်ႈမႃးၼၼ်ႉလႄႈသင် မီးသတိႁူႉၸွမ်းတီႈလူမ်းၶဝ်ႈပဵၼ်ၵမ်းသေ ၶိုၼ်းၼႃႇတူၺ်း ၺၢၼ်ႇပၺ်ႇၺႃႇၵႂႃႇတူၺ်းၸွမ်းပဵၼ်ပဵၼ်လူႉလူႉပဵၼ်ၵမ်းသေ ႁႂ်ႈမၼ်းၵႂႃႇၸွမ်းၵၼ်ၼႃႇ။ မၢင်ပွၵ်ႈ ၸဝ်ႈၵေႃႈၶႂ်ႈပၼ်သတိႁႂ်ႈဝႃႈ ပေႃးဝႃႈ မိူဝ်ႈလူမ်းၶဝ်ႈလူမ်းဢွၵ်ႇၼၼ်ႉပေႃႇ ပဵၼ်ပဵၼ်လူႉၼၼ်ႉပေႃႇမႃးၼႆၸိုင် တင်းလူမ်းၶဝ်ႈလူမ်းဢွၵ်ႇ ဢၼ်ၼၼ်ႉ တင်းတီႈၵဝ်ႉတြႃးၼႃႇ ႁႂ်ႈမၼ်းသွတ်ႇၵွင်ႉၵၼ်ၵႂႃႇ သွတ်ႇၵွင်ႉၵၼ်ၵႂႃႇ တင်းလူမ်းၶဝ်ႈလူမ်းဢွၵ်ႇလႄႈ တင်းၺၢၼ်ႇႁဝ်းတူၺ်းပဵၼ်လူႉၼၼ်ႉ ႁႂ်ႈၵႂႃႇၸွမ်းၵၼ် ၵႂႃႇၸွမ်းၵၼ်ၼၼ်ႉ။ ဢၼ်ႁဝ်းၶတ်းၸႂ်ႁႂ်ႈၸႂ်ႁဝ်းၼိမ်ပဵၼ်သမထ ၺၢၼ်ႇဢၼ်ႁၼ်ၶၼ်ႇထႃႇပဵၼ်လူႉ ပဵၼ်ဝိပသ်သၼႃႇ။ သမထလႄႈဝိပသ်သၼႃႇ မၼ်းၵႂႃႇၸွမ်းၵၼ် ၵႂႃႇၸွမ်းၵၼ်။ သမထဝိပသ်သၼႃႇ ၵႂႃႇၸွမ်းၵၼ် ဢၼ်ၼႆႉ ဢမ်ႇၸႂ်ႈလႆႈဝႃႈ တႃႇႁႂ်ႈပေႃးၶဝ်ႈထိုင်ၸၢၼ်ႇၼၼ်ႉ သမထၼႃႇ တေႃႇတႄႉၸႂ်ႉငၢၼ်းလႆႈၵူၺ်း။ ႁႅင်းသမထၶွင်ႁဝ်း တေႃႇတႄႉၸႂ်ႉငၢၼ်းလႆႈၵေႃႈ ၵႂႃႇၵမ်းလဵဝ် ဢမ်ႇမႃးသုမ်းၶၢဝ်းယၢမ်းမၼ်း။ ပေႃးႁဝ်းတေႁဵတ်းႁႂ်ႈသမထသေ ႁႂ်ႈၸႂ်ႁဝ်းၼိမ်ႁႅင်းသေလႄႈ ၶဝ်ႈထိုင်ၸၢၼ်ႇၼၼ်ႉ ၸင်ႇတေမႃးတူၺ်းဝိပသ်သၼႃႇၼၼ်ႉ။ မၼ်းၸႂ်ႉၶၢဝ်းယၢမ်းႁိုင်။ ႁဝ်းဢမ်ႇႁူႉဝႃႈ ဝၼ်းလႂ်ႁဝ်းတေတၢႆ ႁဝ်းၵေႃႈယင်းဢမ်ႇႁူႉ။ ၶေႃႈၵႂၢမ်းၵၢင်ၼႂ် ၸဝ်ႈတဵၼ်း ၸဝ်ႈပၼ်သတိယူႇၼၼ်ႉ ဝၼ်းတၢႆၸဝ်ႈၸမ်မႃး ၵူႈမိၼိတ်ႉ ၵူႈသႅၵ်ႉၵၢၼ်ႉယဝ်ႉၼႆ။ ၶေႃႈၵႂၢမ်းပၼ်သတိ။ မိူဝ်ႈႁဝ်းပႆႇတၢႆၼႆႉ ႁဝ်းလူဝ်ႇဢွၼ်ၵၼ်ၶတ်းၸႂ် ၵဵပ်းၵဵဝ်ႇ သၢင်ႈမုၼ်ပႃႇရမီႇ ၵူႈၽႂ်မၼ်း။ မိူဝ်ႈႁဝ်းယင်းမီးၸီႇဝိတ်ႉယူႇၼႆႉ ယႃႇပေလူင်တူဝ် ယႃႇပေၵႂႃႇလူင်တူဝ်လိုမ်းၶိင်းသေလႄႈ လိုမ်းၼိူဝ်ပၢၼ်ၽဝၵူၼ်းၼၼ်ႉၵူၺ်း။ ပၢၼ်ၽဝၵူၼ်းႁဝ်း မႃးလႆႈႁူပ်ႉထူပ်းသႃႇသၼႃႇ ယၢမ်းမိူဝ်ႈလဵဝ်ၼႆႉ ဢမ်ႇၸႂ်ႈၶွင်ငၢႆႈ ဢမ်ႇၸႂ်ႈၶွင်ငၢႆႈ။ ၼပ်ႉတေႃႇမီးၼႃႇ ၼပ်ႉတေႃႇလႆႈၼႃႇ တီႈတႃႇတေႁႂ်ႈမၼ်းလႆႈၸိူင်ႉၼႆၼႆႉ ဢမ်ႇၸႂ်ႈငၢႆႈငၢႆႈ။ ၵွပ်ႈၼႆ ဢွၼ်ၵၼ်ၸႂ်ႉၶၢဝ်းယၢမ်း ႁႂ်ႈမၼ်းပဵၼ်ၽွၼ်းလီ တႃႇတူဝ်ၸဝ်ႈၵဝ်ႇ။ ဢၼ်ၸဝ်ႈၵေႃႈ ၵႆႉပၼ်သတိ တီႈၼႂ်းၽၢႆႇထႆးၼၼ်ႉတႄႉ วันเวลาเข้าใกล้มาทุกวินาทีแล้ว ၸဝ်ႈဝႃႈၸိူင်ႉၼၼ်ၵႂႃႇၵူၺ်း။ ဝၼ်းၶၢဝ်းယၢမ်း ၶဝ်ႈၵႂ်ႈမႃး ၵူႈဝိၼႃးထီး ၵူႈသႅၵ်ႉၵၢၼ်ႉၼႃႇ။ ႁဝ်းၼႆႉ ယၢင်ႈၵၢဝ်ႈသူႇ သဵၼ်ႈတၢင်းတၢႆ ၵူႈမိၼိတ်ႉ ၵူႈသႅၵ်ႉၵၢၼ်ႉၼႃႇ ႁဝ်းၼႆႉ ယၢမ်းမိူဝ်ႈလဵဝ်။ ၸူဝ်ႈယင်းမီးဢႃႇယုႁဝ်းမီးယူႇၼႆႉ ႁဝ်းၵေႃႈ ယႃႇပေလိုမ်းတူဝ်သေလႄႈ မူၵ်းမုၼ်ႉယူႇတီႈၼႂ်းပၢၼ်ၽဝလပ်းသိင်ႇၼၼ်ႉၵူၺ်း။ ဢွၼ်ၵၼ်ၵဵပ်းၵဵဝ်ႇသၢင်ႈမုၼ်ပႃႇရမီႇ။ ၵႂၢမ်းမၼ်းဝႃႈၵဵပ်းၼၼ်ႉၼႃႇ မိူၼ်ၸိူင်ႉႁဝ်းၵဵပ်းမၢၵ်ႇၵေႃႈလီ ၵဵပ်းဢီႈသင်ၵေႃႈလီ ႁဝ်းၵဵပ်းပဵၼ်ဢၼ်ပဵၼ်ဢၼ်။ ၵဵဝ်ႇဢၼ်ဝႃႈၼၼ်ႉ မၼ်းၵွင်ႉၵဵဝ်ႇဢဝ်။ မၢင်ပွၵ်ႈမိုဝ်းႁဝ်းဢမ်ႇထိုင်ဢႃႈ ႁဝ်းလႆႈဢဝ်မႆႉမႃး ယိပ်းမႆႉမႃးသေလႄႈ ၵေႃႇၵဵဝ်ႇမၼ်းၵေႃႈ ၵဵဝ်ႇမႃးဢဝ် ဢၼ်ၶိူင်ႈၶူဝ်း ဢၼ်ႁဝ်းၶႂ်ႈလႆႈၼၼ်ႉ။ ဢၼ်ၼႆႉၵေႃႈ မၼ်းမိူၼ်ၼၼ်ၼင်ႇၵဝ်ႇ။ ႁဝ်းလူဝ်ႇႁိပ်းၼႅတ်ႈၵဵပ်းၵဵဝ်ႇသၢင်ႈမုၼ်ပႃႇရမီႇ။ ၵဵပ်းလႆႈဢိတ်းၼိုင်ႈၵေႃႈ ဢဝ်ဢိတ်းၼိုင်ႈ။ မုၼ်ၵုသူဝ်ႇၼၼ်ႉ တၢင်းလီၵုသူဝ်ႇၼၼ်ႉ မၼ်းလဵၵ်ႉလဵၵ်ႉၼႆ။ ယႃႇၵႂႃႇလူလၢႆမၼ်းဝႃႈ ဢူဝ်ႈ ဢၼ်ၼႆႉမုၼ်ၵုသူဝ်ႇ ဢၼ်ၼႆႉမၼ်းလဵၵ်ႉၽႅဝ် ဢမ်ႇၶႂ်ႈလႆႈၼႆ ယႃႇပေဝႃႈၸိူင်ႉၼၼ်။ ႁဝ်းလူဝ်ႇၵဵပ်းၵဵဝ်ႇၵႂႃႇ လဵၵ်ႉလဵၵ်ႉၼွႆႉၼွႆႉ ၼွႆႉၵေႃႈ ၵဵပ်းၵဵဝ်ႇၵႂႃႇ။ မိူၼ်ၸိူင်ႉၼင်ႇ ႁဝ်းၶဝ်ႈမႃးၼႂ်းဝၢင်းၵျွင်း ႁဝ်းႁၼ်ဢၼ်လႂ် ပေႃးႁဝ်းမီးၺၢၼ်ႇပၺ်ႇၺႃႇၼၼ်ႉ ႁဝ်းၵဵပ်းၵဵဝ်ႇလႆႈ။ ႁၼ်ၸေႈဝႃႈ ႁၼ်ၶူတ်ႇၼမ်ႉပလၢတ်ႉသတိၵ်ႉဝႃႈ ပိူၼ်ႈဝိုတ်ႉပိတ်ႉဝိုတ်ႉပႅတ်ႈၸိူဝ်းၼၼ်ႉ ပေႃးမီးပၺ်ႇၺႃႇၼႆ ပေႃးမီးသတိၼႆ ႁဝ်းတူၺ်းၵေႃႈ ဢေႃႈ ၵူၼ်းၵေႃႉဢၼ်မၼ်းဢမ်ႇႁူႉၸၵ်းၼၼ်ႉၼႆၵေႃႈ မၼ်းၵေႃႈဝိုတ်ႉပိတ်ႉဝိုတ်ႉပႅတ်ႈ တိူင်းမၼ်းလႃႈ။ ပဵၼ်ဢူဝ်းၵၢတ်ႇႁဝ်း ၶၢဝ်းယၢမ်းႁဝ်းလႆႈသၢင်ႈပႃႇရမီႇ ၵဵပ်းဢၼ်ၼၼ်ႉ ႁဵတ်းၶႂၢမ်းသဢၢတ်ႇမၼ်း ႁဵတ်းႁႂ်ႈမူတ်းသႂ် ႁဵတ်းႁႂ်ႈမၼ်းမူတ်းသႂ် ၸွႆႈၵၼ်ႁႂ်ႈမူတ်းသႂ် ၵဵင်ႇသႂ်ၼႂ်းဝၢင်းၵျွင်းႁဝ်း။ ၸိူဝ်းၼၼ်ႉၵေႃႈ ပဵၼ်မုၼ်ၵုသူဝ်ႇ။ ႁူမ်ႈမႃးပဵၼ်လဵၵ်ႉလဵၵ်ႉၼႆၵေႃႈ ယႃႇပေမၢတ်ႈမဝ်မၼ်း။ ၵဵပ်းၵဵဝ်ႇ ၵဵဝ်ႇဢဝ်ၼၼ်ႉၼႆႉ ပႃႇရမီႇၼၼ်ႉ မၢင်ပွၵ်ႈ မၢင်ပွၵ်ႈ မၢင်လႂ်ၼႃႇ ႁဝ်းငိၼ်းၶၢဝ်ႇတၢင်းလႂ် ပိူၼ်ႈႁဵတ်းပၢင်တြႃး ပိူၼ်ႈမႃးထွမ်ႇတြႃး ပိူၼ်ႈမႃးႁေႃးတြႃး တူဝ်ႁဝ်းဢမ်ႇၵႂႃႇလႆႈလႄႈသင် ႁဝ်းတၢင်းလူႇတၢင်းတၢၼ်း ႁဝ်းသူင်ႇၵႂႃႇႁႂ်ႈၸိူဝ်းၼၼ်ႉလႄႈသင် ၸိူဝ်းၼၼ်ႉ ႁဝ်းပဵၼ်ၵၢၼ်ၵဵပ်းၵဵဝ်ႇမိူၼ်ၵၼ်ၼႃႇ၊ ၵဵဝ်ႇဢဝ်တၢင်းလီၼၼ်ႉ။ ႁိုဝ်ဢမ်ႇၼၼ်ၵေႃႈ မၢင်ပွၵ်ႈမၢင်လႂ် ႁဝ်းၵႂႃႇၼမ်းဢဝ် ၵႂႃႇဢွၼ်ဢဝ် ၸိူဝ်းပိူၼ်ႈမီးတၢင်းႁူႉတၢင်းႁၼ်ၼၼ်ႉ မႃးထိုင်မိူင်းႁဝ်းသေ မႃးၸွႆႈပိုတ်ႇပၢင်ႇလႅင်းႁႂ်ႈ ၸိူဝ်းငိုၼ်းပီႈၶိူဝ်းၼွင်ႉႁဝ်း တင်းၵူၼ်းမိူင်းႁဝ်းၸိူဝ်းၼၼ်ႉၵေႃႈ မၼ်းၵေႃႈၵဵဝ်ႇမႃးဢဝ်ၸိူဝ်းၼၼ်ႉႁွင်ႉ။ ႁဝ်းလူဝ်ႇမီးၺၢၼ်ႇပၺ်ႇၺႃႇ ၶွၵ်ႈၵႂၢင်ႈဢဝ်ဝႆႉၸိူဝ်းၼႆႉ။ ပုၼ်ႈတႃႇၸိူဝ်းၼႆႉ ႁဝ်းႁဵတ်းဢီႈသင်ၼႆ ၶေႃႈၵႂၢမ်းမၼ်း ႁဝ်းယွၼ်းသူး ပေႃးယဝ်ႉသေယဝ်ႉ ၽႄႇမဵတ်ႉတႃႇၼၼ်ႉ ၽႄႇမုၼ်ၵုသူဝ်ႇၼၼ်ႉ ဢၼ်ၵဝ်ၶႃႈလႆႈသၢင်ႈပႃႇရမီႇမႃး တင်းသၢမ်သရႃႇၼၼ်ႉ ၽီႁိမ်ဢမ်ႇလႆႈ ၵူၼ်းႁိမ်ဢမ်ႇလႆႈၼႃႇ သတ်ႉတဝႃႇႁိမ်ဢမ်ႇလႆႈ ယွၼ်းၽၢၵ်ႇၽင်ဝႆႉ ၼႂ်းမၢၵ်ႇႁူဝ်ၸႂ်ႁဝ်းၶႃႈၼႆ ၶေႃႈၵႂၢမ်းမၼ်းၼၼ်ႉ။ တၢင်းလီၸိူဝ်းၼႆႉ မၼ်းၽၢၵ်ႇၽင်ဝႆႉတီႈၼႂ်းႁူဝ်ၸႂ်ႁဝ်းသေလႄႈ ပေႃးမႃးႁဵတ်းၵၢၼ်တြႃးၼႆႉ ပႃႇရမီႇၸိူဝ်းၼၼ်ႉၼႃႇ တေမႃးတေႃႇသူႈမၢၼ်ႇၼႆ ၵမ်းၼႆႉ ႁဝ်းႁဵတ်းၵၢၼ်တြႃး မၼ်းပဵၼ်ၵၢၼ်တေႃႇသူႈမဵဝ်းၼိုင်ႈ၊ တေႃႇသူႈသင်၊ တေႃႇသူႈၵိလေႇသႃႇ။ ၵိလေႇသႃႇ ႁူဝ်မႃးမၼ်းလဵၵ်ႉလဵၵ်ႉ မၼ်းပေႃႇမႃးတီႈၼႂ်းၸႂ်ႁဝ်းၼႃႇ၊ ယႃႇပေၵႂႃႇလူလၢႆမၼ်းၼႃႇ။ ယႃႇဝႃႈ ဢေႈ မၼ်းၼႆႉ မၼ်းလဵၵ်ႉလဵၵ်ႉၵေႃႈ ယႃႇပေဢထၢင်ႇလဵၵ်ႉမၼ်းၼႃႇ။ ၵႂၢမ်းတႆး ယႃႇပေဢထၢင်ႇလဵၵ်ႉမၼ်းၼႃႇ။ မုၼ်ၵုသူဝ်ႇလဵၵ်ႉလဵၵ်ႉ ယႃႇပေၵႂႃႇလူလၢႆမၼ်း။ ၵိလေႇသႃႇ ဢၼ်မၼ်းလဵၵ်ႉလဵၵ်ႉၼၼ်ႉ ယႃႇပေၵႂႃႇမၢတ်ႈမၼ်း မဝ်မဝ် ဝႃႈမၼ်းလဵၵ်ႉၵူၺ်းၼႆ။ ယႃႇပေဢထၢင်ႇလဵၵ်ႉမၼ်း။ ပေႃးဝႃႈၵိလေႇသႃႇၼၼ်ႉ ဢူဝ်ႈ မၼ်းလဵၵ်ႉလဵၵ်ႉၵူၺ်းၼႆ ႁဝ်းဢထၢင်ႇလဵၵ်ႉမၼ်းၼႆ မၼ်းပဵၼ်သင်ယူႇၼႆ လုၵ်ႉတီႈလဵၵ်ႉလဵၵ်ႉၼၼ်ႉၼႃႇ မၼ်းတေယႂ်ႇမႃး။ ႁဝ်းတေမႃးတႅၵ်ႈၼႄၸိူင်ႉႁိုဝ်ၼႆ တႅၵ်ႈၼႄမိူၼ်ၸိူင်ႉၼင်ႇ ၵူၼ်းၵေႃႉဢၼ်မၼ်းယၢမ်ႈတူပ်းယုင်းၼၼ်ႉၼႃႇ။ ပေႃးတူပ်း တူပ်းၼမ် တူပ်းၼမ် တူပ်းယုင်းတၢႆ တူပ်းယုင်းတၢႆ ၼမ်မႃး ၼမ်မႃးၼႆၶႃႈၼႆႉ မၼ်းၵေႃႈပဵၼ်ဢၵျၢင်ႉၵႂႃႇၶႃႈၼၼ်ႉ။ တေႃႇမႃးၼႃႇ ဢသၢၵ်ႈသတ်းဢၼ်မၼ်းယႂ်ႇၵႂႃႇၼၼ်ႉၼႆႉ မၼ်းၵေႃႈႁတ်းၶႃႈတၢႆမႃးၶႃႈၼၼ်ႉ။ မိူၼ်ၵပ်းပဵၼ်မူတ်းၶဝ် ပဵၼ်ၵႆႇၶဝ်ၸိူဝ်းၼၼ်ႉ ပေႃးၶႃႈတၢႆ ၶႃႈတၢႆၼမ်မႃးၼၼ်ႉ မၼ်းၵေႃႈပဵၼ်ဢၵျၢင်ႉၵႂႃႇၶႃႈၼၼ်ႉ။ ၶႃႈမူဝႃႈ ၶႃႈဝူဝ်းဝႃႈ ၶႃႈၵႂၢႆးဝႃႈၸိူဝ်းၼၼ်ႉ ၶႃႈၵူၼ်းဝႃႈ မၼ်းၵေႃႈၵႂႃႇလႆႈ လုၵ်ႉတီႈလဵၵ်ႉလဵၵ်ႉမႃးၼၼ်ႉၵူၺ်းၵေႃႈ ၵွပ်ႈၼႆ ႁဝ်းလူဝ်ႇမီးသတိသေလႄႈ ႁၵ်ႉသႃသိၼ်ႁဝ်း၊ သိၼ် သမႃႇထိ ပၺ်ႇၺႃႇၼႆႉ ၵႂၢမ်းသွၼ်ၽြႃးပဵၼ်ၸဝ်ႈၼၼ်ႉ ႁဝ်းလူဝ်ႇၽိုၵ်းၵႂႃႇ ႁဵၼ်းၵႂႃႇ ႁဵၼ်းၵႂႃႇ ႁဵၼ်းၵႂႃႇ။ ဢၼ်ႁဝ်းသၢင်ႈပႃႇရမီႇမႃး ၵၢၼ်တၢင်းလီၸိူဝ်းၼၼ်ႉ တင်းမူတ်းတင်းသဵင်ႈ ပုၼ်ႈတႃႇဢီႈသင်၊ ပုၼ်ႈတႃႇႁဝ်းမႃးႁဵတ်းၵၢၼ်တြႃး ႁဝ်းမႃးပဵၼ်ၶိူင်ႈမႆႉၶိူင်ႈမိုဝ်း ၶိူင်ႈၸႂ်ႉတၢင်းတိုဝ်းႁဝ်း တေႃႇသူႈၵိလေႇသႃႇ။ ၵိလေႇသႃႇဢၼ်ဝႃႈၼႆႉ မၼ်းပွင်ႇဝႃႈ သၽႃႇဝတြႃးဢၼ်လႂ် ႁဵတ်းႁႂ်ႈၸႂ်ႁဝ်း ၵဝ်ႇသဝ်ႈဝဝ်းမွင်ၵႂႃႇၸိူဝ်းၼၼ်ႉၼႃႇ သၽႃႇဝတြႃးဢၼ်ၼၼ်ႉၼႃႇ ႁွင်ႉၸိုဝ်ႈဝႃႈ ၵိလေႇသႃႇ။ မိူဝ်ႈယၢမ်းၸႂ်လေႃးၽပေႃႇမႃး ၸႂ်ႁဝ်းၵေႃႈ ၵဝ်ႇသဝ်ႈဝဝ်းမွင်ၵႂႃႇ။ မိူဝ်ႈယၢမ်းၸႂ်လမ်တေႃးသပေႃႇမႃးၼႆၵေႃႈ မၼ်းဝတ်ႉဝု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 တ်ႉၸိူဝ်းၼၼ်ႉ ၼႃႈတႃႁဝ်းသမ်ႉ ပေႃးလႅင်လူင်ၵႂႃႇမူတ်းဢႃႈ။ ဢၼ်ၼၼ်ႉၵေႃႈ ႁဵတ်းႁႂ်ႈၸႂ်ႁဝ်း ၵဝ်ႇသဝ်ႈဝဝ်းမွင်ၵႂႃႇ။ ၸိူဝ်းၵိလေႇသႃႇၸိူဝ်းၼၼ်ႉ မၢင်ပွၵ်ႈ မႃႇၼဝႃႈ ပေႃႇမႃး ၵႂၢမ်းၼွင်ႉထိုဝ်တူဝ်ႁဝ်းၸိူဝ်းၼၼ်ႉ လွင်ႈတၢင်းႁူႉတၢင်းႁၼ်ၼေႃႈ မီးဢိတ်းဢွၼ်ႇၼိုင်ႈၵူၺ်းၼႃႇ ႁဝ်းႁူဝ်မႃႇၽႅၼ်သုင်သေလႄႈ ဝူၼ်ႉဝႃႈ တူဝ်ၸဝ်ႈၵဝ်ႇ ဢၼ်မီးႁူႉလိူဝ်ပိူၼ်ႈ ၸိူဝ်းၼၼ်ႉၵႂႃႇ ၸိူဝ်းၼၼ်ႉ ဢူဝ်ႈ မၼ်းၵေႃႈ ႁူဝ်ၸႂ်မၼ်းၵေႃႈ ၵဝ်ႇသဝ်ႈဝဝ်းမွင်ၵႂႃႇမိူၼ်ၵၼ်။ ႁဝ်းလူဝ်ႇတူၺ်းၸွမ်းၵႂႃႇ ၼႂ်းတူဝ်ၼႂ်းၸႂ်ႁဝ်းၼႆႉ ပေႃးမီးသတိ ၺၢၼ်ႇပၺ်ႇၺႃႇၼႆႉ တူၺ်းၸွမ်းတူဝ် တူၺ်းၸွမ်းဝေႇတၼႃႇ တူၺ်းၸွမ်းၵႃႇယႃႇ တူၺ်းၸွမ်းဝေႇတၼႃႇ တူၺ်းၸွမ်းၸႂ် တူၺ်းၸွမ်းထမ်ႇမ။ ၼႂ်းသတိပထၢၼ်ႇသီႇပိူင် ဢီႈသင်ပေႃႇမႃးၼႆၵေႃႈ ပဵၼ်သၽႃႇဝတြႃး တင်းမူတ်းတင်းသဵင်ႈ။ ၺၢၼ်ႇႁဝ်း တေၵႂႃႇတူၺ်းလႄႈ ဢၼ်လႂ်ၸႅင်ႈလႅင်းလီၼႆၵေႃႈ ၵႂႃႇတူၺ်းဢၼ်ၼၼ်ႉ။ မိူဝ်ႈလူမ်းၶဝ်ႈလူမ်းဢွၵ်ႇမႃးလႄႈသင် မိူဝ်ႈလူမ်း ႁဝ်းတေၵႂႃႇၼပ်ႉဢဝ်တီႈလူမ်းၶဝ်ႈလူမ်းဢွၵ်ႇ ၼပ်ႉ 1 ထိုင် 10 လႄႈသင် ဢမ်ႇၼၼ် ႁဝ်းတေၵႂႃႇမၢႆတွင်းတီႈပွင်းဝႅပ်ႇလႄႈသင် ၸိူဝ်းၼႆႉ ပွၼ်ႈတွၼ်ႈတႃႇႁဵတ်းႁႂ်ႈၸႂ်ႁဝ်းၼိမ်ၵွၼ်ႇ ၸိူဝ်းၼႆႉ။ ပေႃးၸႂ်ႁဝ်းၼိမ်မႃး ၸိၵ်းႁူဝ်တေႃႇပၢႆတိၼ်ၼေႃႈ ဢၼ်ၼၼ်ႉမၼ်းၵေႃႈ ၵႆႉပေႃႇသေပိူၼ်ႈ။ ပေႃးမၼ်းပေႃႇမႃးၼႆ သိုပ်ႇတူၺ်း သိုပ်ႇတူၺ်းၵႂႃႇ တီႈၼႆႈတိၼ်ၵေႃႈတမ် တီႈၼႆႈၵေႃႈတႅင်း တိၼ်ၵေႃႈၼိုင် ယုၵ်းယုၵ်းယၵ်းယၵ်း ယႃႇႁႂ်ႈပဵၼ်ၼႆၵေႃႈဢမ်ႇလႆႈ။ မၼ်းပဵၼ်ဢၼိၵ်ႉၸ တုၵ်ႉၶ ဢၼတ်ႉတဝႆႉ။ ၶေႃႈၵႂၢမ်းဝႃႈ ဢၼိၵ်ႉၸ တုၵ်ႉၶ ဢၼတ်ႉတ ဢၼ်ဢမ်ႇမၼ်ႈၵိုမ်းဝႃႈ ဢၼ်ပဵၼ်တုၵ်ႉၶ လွင်ႈဢၼ်ၽၢႆႇၼႃႈၽၢႆႇလင်ဢမ်ႇမိူၼ်ၵၼ် ဝိပရိၼႃႇမတုၵ်ႉၶတႃႇ ၸိူဝ်းၼၼ်ႉ လွင်ႈမၼ်းမိပ်ႇငႅၼ်းသေ ၸိူဝ်းၼၼ်ႉ မၼ်းပဵၼ်တုၵ်ႉၶမူတ်း။ ယႃႇႁႂ်ႈပဵၼ်ၼႃႇ ၼႆၵေႃႈဢမ်ႇလႆႈ။ ၶၼ်ႇထႃႇဢိူၺ်း မႂ်းယႃႇမႃးမိပ်ႇငႅၼ်းသေၵဝ်ၼႃႇ ၼႆၵေႃႈ မၼ်းဢမ်ႇလႆႈ။ ပေႃးမီးလွင်ႈဢၵျွင်း မၼ်းၵေႃႈမိပ်ႇမႃး ႁၢမ်ႈမၼ်းၵေႃႈဢမ်ႇလႆႈ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းပဵၼ် မၼ်းဢမ်ႇၸႂ်ႈတူဝ်ႁဝ်း ၶူဝ်းၶွင်ႁဝ်း ဢမ်ႇၸႂ်ႈၶွင်ႁဝ်း ဢမ်ႇၸႂ်ႈၶူဝ်းၶွင်ႁဝ်း မၼ်းၵေႃႈပဵၼ်ႁၢင်ႈမၼ်း ထၢတ်ႈမၼ်းတင်းတုမ်မၼ်းၵေႃႈ မၼ်းပဵၼ်တုမ်ထၢတ်ႈဢၼ်ၼိုင်ႈ ႁၢင်ႈမၼ်းတင်းႁၢင်ႈမၼ်း ၺၢၼ်ႇႁဝ်းၵေႃႈ လူဝ်ႇႁူႉၸွမ်းမၼ်းၵူၺ်း။ ၵွပ်ႈၼႆ ႁဝ်းႁဵတ်းၵၢၼ်တြႃး ဢၼ်ဝႃႈ ႁဝ်းလူဝ်ႇလႆႈႁႂ်ႈၶဝ်ႈၸႂ် ၵဵဝ်ႇၵပ်းလွင်ႈ သၵ်ႉၵႃႇယတိတ်ႉထိ သတ်ႉသတတိတ်ႉထိ ဢုၸိတတိတ်ႉထိ။ ၸဝ်ႈသြႃႇတေႃႇဝိမလမင်းၵုတ်ႈၼၼ်ႉ မၼ်းၸဝ်ႈသပ်းလႅင်းလႄႈၼွင်ႉ သၵ်ႉၵႃႇယတိတ်ႉထိ သတ်ႉသတတိတ်ႉထိ ဢုသေႇတတိတ်ႉထိ ၼမ်ၼႄႉၼမ်ဝႃႈ ႁႂ်ႈသိုၵ်ႉသႃႇႁဵၼ်းႁူႉ။ ဢၼ်သၵ်ႉၵႃႇယတိတ်ႉထိၼၼ်ႉ ဢၼ်ဢဝ်မႃးႁူႉၽိတ်းႁၼ်ၽိတ်း ၼႂ်းတူဝ်ႁဝ်းတူၼ်ႁဝ်းၸိူဝ်းၼႆႉ ၼႂ်းရုပ်ႈၼၢမ်ႇၶၼ်ႇထႃႇ ပဵၼ်တူဝ်ၵဝ် ၶွင်ၵဝ် ၶူဝ်းၶွင်ၵဝ်ၸိူဝ်းၼႆႉ မႃးႁၼ်ၽိတ်းဝႃႈပဵၼ်ၵဝ် ၵဝ် ၵဝ်ၼႆႉ ဢၼ်ၼႆႉပဵၼ်သၵ်ႉၵႃႇယတိတ်ႉထိ။ သတ်ႉသတတိတ်ႉထိ မႃးႁၼ်ၽိတ်းဢႃႉ မၼ်းသိုပ်ႇတေႃႇၽိတ်းၵၼ်ၼႃႇ ဝႃႈမၼ်းယင်ႉယိုၼ်းယၢဝ်းၼၢၼ်းဝႆႉၸိူင်ႉၼၼ်ၼႃႇ။ ပေႃးၵဝ်ပဵၼ်ၶုၼ်ၽီၼႆၵေႃႈ ပဵၼ်ၶုၼ်ၽီ သမ်ႉပေႃးဢမ်ႇတေႃႇၸူဝ်ႈသုတ်းပၢၼ်ၸိူင်ႉၼၼ် မၼ်းတေႃႇတၢႆ မၼ်းဢမ်ႇပုတ်းလူၺ်ႈပဵၼ်လူႉသင် မၼ်းဢမ်ႇလူႉဢမ်ႇလႅဝ်သင်။ မိူၼ်ၸိူင်ႉၵူၼ်းမီး ပေႃးတၢႆၼႆ ၶိုၼ်းပဵၼ်ၵူၼ်းမီးၶိုၼ်း၊ ၵူၼ်းၽၢၼ်ၼႆၵေႃႈ တၢႆၶိုၼ်းပဵၼ်ၵူၼ်းၽၢၼ်ၶိုၼ်း။ ၸိူဝ်းၼႆႉပဵၼ်တၢင်းႁၼ်ၽိတ်းမူတ်းမူတ်းဢႃႉ ၸိူဝ်းၼႆႉ။ ႁဝ်းလူဝ်ႇႁဵၼ်းၸွမ်း သိုၵ်ႉသႃႇၸွမ်း။ ဢုသေႇတတိတ်ႉထိၼၼ်ႉသမ်ႉ ၶၢတ်ႇၽိတ်းဢႃႉ။ ပေႃးတၢႆၵႂႃႇယဝ်ႉၼႆ မၼ်းၶိုၼ်းဢွၵ်ႇပေႃႇသင်ၶိုၼ်းယဝ်ႉၼႆ မၼ်းႁၼ်ၽိတ်းၸိူင်ႉၼၼ်ၼႃႇ။ ဢုသေႇတတိတ်ႉထိ မၼ်းၵေႃႈၵႆႉပေႃႇတီႈၼႂ်းၸႂ်ႁဝ်း ပဵၼ်ၸိူင်ႉႁိုဝ် ပေႃးမၼ်းပေႃႇမႃး မၼ်းမႃးၶႂၢင်ႁဝ်းၼၼ်ႉၼႃႇ ႁၼ်ၽိတ်းၼၼ်ႉ။ ဢုသေႇတတိတ်ႉထိ တူၺ်းလူး မၢင်ပွၵ်ႈမၢင်လႂ်ၼႆႉ ၼႂ်းၸႂ်ႁဝ်း ႁူပ်ႉထူပ်းလွင်ႈတၢင်းတုၵ်ႉၶမႃး ၵူႈၸိူဝ်ႉၵူႈပိူင်သေ ဢူဝ်း တေဝႃႈတၢင်းၵႃႉတၢင်းၶၢႆၵေႃႈ မၼ်းယၢပ်ႇၽိုတ်ႇ၊ တေၶဝ်ႈမႃးတူၺ်းတီႈၼႂ်းၼႃႈႁေႃၼႃႈႁိူၼ်း ႁိူၼ်းယေးၼႆၵေႃႈ သမ်ႉဢမ်ႇၽွမ်ႉၽဵင်ႇပဵင်းၵၼ်။ ၵေႃႉပဵၼ်ၽူဝ် တူၺ်းတီႈမေးၼႆၵေႃႈ မေးဢမ်ႇႁူႉလွင်ႈၵူၼ်း၊ ၵေႃႉပဵၼ်မေး တူၺ်းတီႈၽူဝ်ၼႆၵေႃႈ ၽူဝ်သမ်ႉဢမ်ႇႁူႉလွင်ႈၵူၼ်း ၵႂႃႇၵဝ်းဢၼ်ၼၼ်ႉၵဝ်းဢၼ်ၼႆႉ။ တေမႃးတူၺ်းလုၵ်ႉလုၵ်ႉလၢင်းလၢင်းၼႆၵေႃႈ ဝႃႈယၢပ်ႇသွၼ်ၶႅင်၊ တေတၢင်းၵႃႉတၢင်းၶၢႆၼႆၵေႃႈ မၼ်းယၢပ်ႇၽိုတ်ႇၼႆ ၼႂ်းၸႂ်ၼၼ်ႉ ပေႃႇမႃးၸိူင်ႉႁိုဝ်။ ဢူဝ်း မၢင်ၵမ်းၵေႃႈ ၶႂ်ႈတၢႆပႅတ်ႈၵႂႃႇယဝ်ႉသေ ယႃႇႁႂ်ႈမၼ်းၵိူတ်ႇမႃးပဵၼ်သင်ထႅင်ႈၼႃႇ။ ႁႂ်ႈမၼ်းႁၢႆၼမ်ႉႁၢႆၾႆးၵႂႃႇ မိူၼ်ၸိူင်ႉၼင်ႇ ၵွၼ်းၾႆးႁၢႆပႅတ်ႈၼႂ်းၵွင်းၵၢင်ႇၵၢင်ႁၢဝ်ၼႆႉ ၼႂ်းၸႂ်ၶႂ်ႈပဵၼ်ၸိူင်ႉၼၼ်ၼႃႇ မၢင်ပွၵ်ႈၼၼ်ႉ။ ဢၼ်ၼၼ်ႉၼႃႇ ပဵၼ်တၢင်းႁၼ်ၽိတ်းဢၼ်ၼၼ်ႉ။ တၢင်းႁၼ်ၽိတ်းဢႃႉ ပေႃးတၢႆယဝ်ႉသေ မၼ်းၵေႃႈမူတ်းဢႃႉ မၼ်းဢမ်ႇမီးသင်ယဝ်ႉၼႆ။ ဢၼ်ၼႆႉပဵၼ်တၢင်းႁၼ်ၽိတ်းၼႃႇ။ ဢၼ်ပဵၼ်သတ်ႉသတတိတ်ႉထိ မႃးၶႂၢင်ၼႂ်းၸႂ် သမ်ႉပဵၼ်ၸိူင်ႉႁိုဝ်။ ႁွတ်ႈထိုင်ပၢၼ်ၽဝလႄႈၵေႃႈ မူၼ်ႈၸွမ်းၽဝၼၼ်ႉ ဝူၼ်ႉဝႃႈမၼ်းတေယင်ႉယိုၼ်း ဝူၼ်ႉဝႃႈမၼ်းတေယၢဝ်း တေႃႇၸူဝ်ႈပၢၼ်ၼၼ်ႉ တႃႇသေႇၼၼ်ႉ ပဵၼ်ၸိူင်ႉၼၼ်တႃႇသေႇ။ ပေႃးၶဝ်ႈမႃးလွင်ႈၼႂ်းၵၢၼ်ပတိပတ်ႉတြႃးၼႆႉ ဢၼ်ႁဝ်းမႃးႁၼ် မိူၼ်ၸိူင်ႉၼင်ႇ မၼ်းၸဵပ်း ဝေႇတၼႃႇ မၼ်းၸဵပ်းယူႇၼၼ်ႉ သမ်ႉပေႃးဢမ်ႇလူႉဢမ်ႇလႅဝ်ၼၼ်ႉၼႃႇ ဢၼ်ၼၼ်ႉၼႃႇ ပဵၼ်သတ်ႉသတတိတ်ႉထိ မႃးၶႂၢင်ဝႆႉတီႈၸႂ်ႁဝ်း။ တီႈတႄႉတႄႉ ဝေႇတၼႃႇပေႃႇမႃးၵေႃႈ မီးသၽေႃးပဵၼ်လူႉၵူၺ်း။ ၸႂ်လီပေႃႇမႃးပဵၼ်ယဝ်ႉလူး၊ ၸႂ်ႁၢႆႉပေႃႇမႃးပဵၼ်ယဝ်ႉလူး၊ သုၶဝေႇတၼႃႇပေႃႇမႃးပဵၼ်ယဝ်ႉလူး၊ တုၵ်ႉၶဝေႇတၼႃႇပေႃႇမႃးပဵၼ်ယဝ်ႉလူး။ ၵူၺ်းၼႃႇ ၼႂ်းၸႂ်ႁဝ်း သမ်ႉမႃးႁၼ်ၽိတ်းၸိူင်ႉႁိုဝ်၊ မႃးႁၼ်ၽိတ်းဝႃႈ ဢေႃႈ တုၵ်ႉၶဝေႇတၼႃႇၼႆႉ မၼ်းၸဵပ်းဝႃႈၸဵပ်းဢႃႈ၊ မိူဝ်ႈဝႃးတင်းဝၼ်းၼႆႉ မၼ်းၸဵပ်းဢႃႈ တေႃႇထိုင်ယၢမ်းမိူဝ်ႈလဵဝ်ၼႆႉ တင်ႈပတိပတ်ႉမႃးပဵၼ် 2-3 ပီၼၼ်ႉ ပဵၼ်ဝေႇတၼႃႇ ၺႃးဝေႇတၼႃႇ မၼ်းၸဵပ်းဢၼ်ၼၼ်ႉသေ တေႃႇထိုင်ယၢမ်းမိူဝ်ႈလဵဝ် သမ်ႉပေႃးဢမ်ႇလူႉဢမ်ႇလႅဝ်ဢႃႈ။ ဢၼ်ၼၼ်ႉပဵၼ်တၢင်းႁၼ်ၽိတ်းဝႆႉ ပဵၼ်သတ်ႉသတတိတ်ႉထိ မႃးၶႂၢင်ဝႆႉယူႇၼႂ်းၺၢၼ်ႇပၺ်ႇၺႃႇႁဝ်းၼၼ်ႉ။ ၵွပ်ႈၼၼ် ႁဝ်းလူဝ်ႇတူၺ်းၸွမ်း ႁႂ်ႈမီးသတိၺၢၼ်ႇပၺ်ႇၺႃႇ။ မိူဝ်ႈယၢမ်းႁဝ်းႁၼ်ၶၼ်ႇထႃႇ ပဵၼ်ပဵၼ်လူႉလူႉၼၼ်ႉၼႃႇ မၼ်းပၢၵ်ႈပႅတ်ႈလႆႈ တင်းသၵ်ႉၵႃႇယတိတ်ႉထိ သတ်ႉသတတိတ်ႉထိ ဢုသေႇတတိတ်ႉထိ။ ဢၼ်ၼႆႉ ဢုသေႇတတိတ်ႉထိၼၼ်ႉ မၼ်းဝႃႈ ႁၼ်ၽိတ်းဝႃႈ ရုပ်ႈၼၢမ်ႇၼႆႉ သင်ဝႃႈမၼ်းၶၢတ်ႇၵႂႃႇယဝ်ႉ ဢမ်ႇၶိုၼ်းပေႃႇမႃးယဝ်ႉၼႆ ဢၼ်ၼၼ်ႉ ပေႃးသမ်ႉၶိုၼ်းႁၼ်မၼ်းပဵၼ်မႃး ပဵၼ်မႃးယူႇတိၵ်း ဢၼ်ၼိုင်ႈယဝ်ႉဢၼ်ၼိုင်ႈ ဢၼ်ၼိုင်ႈယဝ်ႉဢၼ်ၼိုင်ႈ မၼ်းပေႃႇမႃး ပေႃႇမႃးတိၵ်းတိၵ်း။ မိူဝ်ႈႁၼ်ဢၼ်မၼ်းပဵၼ်ၶိုၼ်ႈမႃး ပဵၼ်ၶိုၼ်ႈမႃးၼၼ်ႉ မိူဝ်ႈႁၼ်ဢၼ်မၼ်းပဵၼ်ၼၼ်ႉ ၺၢၼ်ႇပၺ်ႇၺႃႇႁဝ်း မၼ်းပၢၵ်ႈပႅတ်ႈလႆႈ ဢၼ်ပဵၼ်ဢုသေႇတတိတ်ႉထိ။ ႁၼ်ဢၼ်မၼ်းလူႉ ႁၼ်ဢၼ်မၼ်းလူႉၵႂႃႇၼၼ်ႉ သမ်ႉမၼ်းပၢၵ်ႈပႅတ်ႈလႆႈ သတ်ႉသတတိတ်ႉထိ။ ဢၼ်မၼ်းပဵၼ်ပဵၼ်လူႉလူႉၼၼ်ႉ တူဝ်ၵဝ်ၵေႃႈဢမ်ႇၸႂ်ႈ တူဝ်မႂ်းၵေႃႈဢမ်ႇၸႂ်ႈ ၽီသၢင်သတ်းၵူၼ်းၵေႃႈဢမ်ႇၸႂ်ႈ သတ်ႉတဝႃႇၵေႃႈဢမ်ႇၸႂ်ႈ မၼ်းပဵၼ်ထၢတ်ႈသၽႃႇဝတြႃး ႁင်းမၼ်းတင်းႁင်းမၼ်းၵူၺ်းၼၼ်ႉ ၺၢၼ်ႇႁဝ်းၸႅင်ႈလႅင်းလီလီၼၼ်ႉၼႆၵမ်းၼႆႉ ဢၼ်ၼၼ်ႉသမ်ႉပၢၵ်ႈပႅတ်ႈလႆႈ သၵ်ႉၵႃႇယတိတ်ႉထိ။ ၺၢၼ်ႇၼၼ်ႉႁၼ်ၶၼ်ႇထႃႇပဵၼ်လူႉၼႆ ဢူဝ်း လီဢၢမ်းဢေႃးတႄႉတႄႉ လီဢၢမ်းဢေႃးတႄႉတႄႉ ႁဵတ်းႁႂ်ႈၺၢၼ်ႇပၺ်ႇၺႃႇမၼ်းၵီႈမႃး ၵီႈမႃးတိၵ်းတိၵ်း။ ပေႃးၶႂ်ႈထွမ်ႇၼႆၵေႃႈ ၶႂ်ႈဢၢၼ်ႇၼႆၵေႃႈ ၵေႃႈၶူၼ်ႉဢဝ်ဢၢၼ်ႇဝႆႉတီႈၼႂ်းၸဝ်ႈသြႃႇၽြႃးမၢင်ႇၵုတ်ႉ မၼ်းသပ်းလႅင်းၼႄဝႆႉ ၵဵဝ်ႇၵပ်းလွင်ႈ သၵ်ႉၵႃႇယတိတ်ႉထိ သတ်ႉသတတိတ်ႉထိ ဢုသေႇတတိတ်ႉထိ ၼမ်ဝႃႈၼမ်ၵမ်းလဵဝ်ဢႃႈ။ မၼ်းၸဝ်ႈသပ်းလႅင်းၼႄဝႆႉၼႃႇ။ ဢၼ်ႁဝ်းလူဝ်ႇသွၼ်ႁဵၼ်းၼႆႉ ႁဝ်းလူဝ်ႇႁဵၼ်းပၢၵ်ႈပႅတ်ႇဢွၼ်တၢင်းၵွၼ်ႇ။ ပေႃးႁဵၼ်းပၢၵ်ႈပႅတ်ႇယဝ်ႉ ႁဝ်းပွင်ႇၸႂ်ၼႆ ၵမ်းၼႆႉ ႁဝ်းမႃးပတိပတ်ႉ မိူၼ်ၸိူင်ႉႁဝ်းႁဵတ်းၵၢၼ်တြႃး ယၢမ်းမိူဝ်ႈလဵဝ် ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉယူႇၼၼ်ႉၼႃႇ။ ဢၼ်ၼႆႉၼႆႉ ၸဝ်ႈၸင်ႇပေႃးဝႃႈ သိုပ်ႇတူၺ်းတီႈၵဝ်ႉတြႃးၼႃႇ၊ လုၵ်ႉတီႈၵဝ်ႉတြႃး မၼ်းတေႁၼ်ၵႂၢင်ႈၵႂႃႇ ၵႂၢင်ႈၵႂႃႇ ၺၢၼ်ႇမၼ်းတေၵီႈမႃး ၵီႈမႃး။ ဢၼ်ၼႆႉပဵၼ်သဵၼ်ႈတၢင်းသၢႆတၢင်း တီႈၸဝ်ႈပႆမႃး ဢၼ်ၸဝ်ႈသပ်းလႅင်းၼႄယၢမ်းမိူဝ်ႈလဵဝ်။ ပေႃးဝႃႈႁဝ်းၶႂ်ႈလႅတ်းၽၢႆၼႆၵေႃႈ ဢွၼ်ၵၼ်တူၺ်းၸွမ်းၵႂႃႇလႃႈ ၺၢၼ်ႇၶၼ်ႇထႃႇပဵၼ်လူႉၼႆႉ လီဢၢမ်းဢေႃႈတႄႉတႄႉ လီဢၢမ်းဢေႃႈတႄႉတႄႉ။ ၸိူဝ်းႁၼ်ၵဝ်ႉတြႃးလီလီၼႆ ၶိုၼ်းၽိုၵ်းတူၺ်းၸွမ်းၸႂ်ၵမ်းၼႆႉ ၽိုၵ်းတူၺ်းၵႂႃႇ ၽိုၵ်းတူၺ်းၵႂႃႇ ၽိုၵ်းတူၺ်းၸွမ်းၸႂ် စိတ်ႉတႃႇၼုပတ်ႉသၼႃႇ။ ပေႃးၵႂႃႇတီႈႁေႃႁိူၼ်းလႄႈသင် ႁဝ်းယူႇၼႂ်းပၢင်တြႃးလႄႈသင် ပေႃးပွၵ်ႈမိူဝ်းတီႈႁိူၼ်း တီႈႁေႃႁိူၼ်းၼၼ်ႉလႄႈသင် ၽိုၵ်းတူၺ်းၸွမ်းၸႂ်ႁဝ်း။ မိူဝ်ႈႁဝ်းတေၵိၼ်ဢႃႁၢၼ်ၼႆႉ မၢင်ပွၵ်ႈၼၼ်ႉ ၵိူဝ်မၼ်းၸၢင်ႈၼႆႉ ႁဝ်းႁူႉဝႃႈမၼ်းၸၢင်ႈၼႆႉ ဢေႃႈ ၵိၼ်ဢႃႁၢၼ်ၼႆႉ မၼ်းၵိူဝ်မၼ်းၸၢင်ႈၼေႃႈ။ ပေႃးသတိမီးၼႂ်းၸႂ်ႁဝ်းၼႆၵေႃႈ ႁဝ်းၶႂ်ႈမီးၵိူဝ်ယူႇတေႃႇၼႃႈၼႆၵေႃႈ သႂ်ႇ ဢဝ်သႂ်ႇ၊ ပေႃးဢမ်ႇမီးၼႆၵေႃႈ ၸွမ်းၼင်ႇႁဝ်းမီးၼၼ်ႉၼႆၵေႃႈ ၸွမ်းၼင်ႇယူႇတေႃႇၼႃႈၼႆၵေႃႈ ၵိၼ်ၵႂႃႇ။ မၼ်းၸၢင်ႈၼႆၵေႃႈ ဢူတ်းယိူၼ်ႉၵႂႃႇ ၵိၼ်ၵႂႃႇ။ ၵိူဝ်ၸဵမ်းၼႆၵေႃႈ ဢေႃႈ မၼ်းၵိူဝ်ၸဵမ်းၼေႃႈ ႁူႉၸၵ်းမၼ်း။ ပေႃးၼမ်ႉယူႇ ယင်းယူႇမီးတၢင်းၼႃႈၼႆၵေႃႈ ၼမ်ႉႁွၼ်ႉၼႃႇ ၼမ်ႉယႃႈယိူဝ်ႈၼႆၵေႃႈ သႂ်ႇၶဝ်ႈတီႈၼႂ်းၶဝ်ႈၼႂ်းၽၵ်းႁဝ်းၼႆ ၵိူဝ်ၵေႃႈၶိုၼ်းတေၸၢင်ႈလူင်းၵႂႃႇ ၼွင်ၸဵမ်းမၼ်းတေၸၢင်ႈလူင်းၵႂႃႇဢိတ်းၼိုင်ႈ။ ၵူၼ်းမီးတြႃးတင်းၵူၼ်းဢမ်ႇမီးတြႃး မၼ်းပႅၵ်ႇပိူင်ႈၵၼ်။ ၵူၼ်းဢမ်ႇမီးတြႃးၼႂ်းႁူၵ်းၼႂ်းၸႂ်ၼႆႉ မၼ်းၸၢင်ႈမႃးၵေႃႈ ၵႂႃႇပွင်ႉမေႃး၊ မၼ်းၸဵမ်းမႃးၼႆၵေႃႈ ပွင်ႉမေႃး၊ ၵေႃႈႁဵတ်းႁႂ်ႈၼႃႈႁိူၼ်းမၼ်းမေႃး ဢူၼ်မေႃးၵၼ်။ ၵူၼ်းမီးတြႃးၼႆႉ မၼ်းလူဝ်ႇဢူတ်းယိူၼ်ႉ။ ႁဝ်းမီးၸိူင်ႉႁိုဝ်ၼႆၵေႃႈ ယူႇၸွမ်းၸိူင်ႉၼၼ် ၵိၼ်ၸွမ်းၸိူင်ႉၼၼ် လႆႈၵတ်းၵတ်းယဵၼ်ယဵၼ် ပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈၶေႃႈၼိုင်ႈၼၼ်ႉ ဢၼ်ၼၼ်ႉ။ ႁဝ်းတူၺ်းၸွမ်းတြႃး ၸိၵ်းႁူဝ်တေႃႇပၢႆတိၼ်ႁဝ်း ဢၼ်မၼ်းတမ် မၼ်းတႅင်း မၼ်းၼိုင်မႃး ယုၵ်ႉယုၵ်ႉယၵ်ႉယၵ်ႉ တၢင်းၽၢႆႇတိၼ် တၢင်းၽၢႆႇတိၼ်ၼႆႉသင် မၢင်ၵမ်းမိူၼ်ၸိူင်ႉၼင်ႇပၢႆၶဵမ် မၼ်းၸိမ်ႉထႅင်ႈတီႈႁူဝ်မႄႈတိၼ်ၼၼ်ႉ။ မၢင်ပွၵ်ႈၼႂ်းၽႃႇမိုဝ်းၼိုင် ယုၵ်ႉယုၵ်ႉယၵ်ႉယၵ်ႉ၊ မၢင်ပွၵ်ႈတီႈႁိမ်းၶေႃႈမိုဝ်း ၼိဝ်ႉမိုဝ်းမၼ်းတေႃႇၵၼ် တြိုၵ်ႉ တြိုၵ်ႉ တြိုၵ်ႉ။ ဝေႇတၼႃႇပေႃႇမႃးၵေႃႈ တူၺ်းဝေႇတၼႃႇ၊ ၸႂ်ႁဝ်းပေႃႇမႃးၼႆၵေႃႈ တူၺ်းၸွမ်းၸႂ်၊ ၸႂ်လီပေႃႇမႃး တူၺ်းၸွမ်းၸႂ်လီ၊ ၸႂ်ႁၢႆႉပေႃႇမႃး တူၺ်းၸွမ်းၸႂ်။ မၢင်ပွၵ်ႈမၼ်းမွင်ၸႂ်ၼႃႇ၊ ၸႂ်ၼႆႉမွင်ၼႃႇ ၵေႃႈတူၺ်းၸွမ်းတီႈၸႂ်ႁဝ်း။ မၢင်ပွၵ်ႈၼႆႉ မၼ်း ဢေႃႈ ၸႂ်ၼႆႉမၼ်းႁိူဝ်ႉၼႃႇ၊ ဢေႃႈ ဝၼ်းၼႆႉႁိူဝ်ႉတႄႉႁိူဝ်ႉဝႃႈ ၸႂ်ၼႆႉ တူၺ်းၸွမ်းတီႈၸႂ်ႁဝ်း မၼ်းႁိူဝ်ႉ။ ၸိၵ်းႁူဝ်တေႃႇပၢႆတိၼ်ႁဝ်း သၽႃႇဝတြႃး ဢၼ်လႂ်ပေႃႇမႃးၼႆၵေႃႈ မီးပဵၼ်တင်းလူႉၵူၺ်း ပဵၼ်တင်းလူႉၵူၺ်း။ သမ်ႇသရႃႇယိုၼ်းယၢဝ်းၼၼ်ႉ ၵွပ်ႈပိူဝ်ႈႁဝ်းဢမ်ႇႁူႉၸၵ်းႁၼ်ထိုင်တြႃးသၸ်ႉၸႃႇၸိူဝ်းၼႆႉယဝ်ႉ၊ ဢၼ်မၼ်းမၢၼ်ႇမႅၼ်ႈသိုဝ်ႈၸႂ်ႈၸိူဝ်းၼႆႉယဝ်ႉ။ သင်ဝႃႈႁဝ်းႁူႉၸၵ်းၸိူဝ်းၼႆႉမႃးၼႆ ႁဝ်းၼႆႉပူၼ်ႉလွတ်ႈဢႃႈ၊ ႁဝ်းၼႆႉပူၼ်ႉလွတ်ႈဢႃႈ။ ၵွပ်ႈၼႆ ၶၢဝ်းယၢမ်းလီၸိူင်ႉၼင်ႇၼႆၼႆႉ ဢွၼ်ၵၼ်ၽႄႈတိူၼ်းၺၢၼ်ႇၽႂ်မၼ်းသေၵမ်းၼႆ ၶႂ်ႈတိုၵ်းသူၼ်းယႂ်ႇၼမ်။ ၸိၵ်းႁူဝ်တေႃႇပၢႆတိၼ်ၼေႃႈ ဢၼ်လႂ်ပေႃႇမႃးၼႆၵေႃႈ မီးပဵၼ်တင်းလူႉၵူၺ်း။ ၺၢၼ်ႇႁဝ်းလူဝ်ႇတူၺ်းၸွမ်း တူၺ်းၸွမ်း တူၺ်းၸွမ်း။ မၼ်းၶူမ်းမၼ်းၶၢႆးပေႃႇမႃးလႄႈသင်၊ မၼ်းတူင်ႉမၼ်းၼိုင်ပေႃႇမႃးလႄႈသင်၊ မၼ်းၸဵပ်းမၼ်းသႅပ်ႇပေႃႇမႃးလႄႈသင်၊ ၸႂ်လီပေႃႇမႃးလႄႈသင်၊ ၸႂ်ႁၢႆႉပေႃႇမႃးလႄႈသင်၊ ႁႂ်ႈၺၢၼ်ႇႁဝ်းတူၺ်းၸွမ်း မၼ်းပဵၼ်ပဵၼ်လူႉလူႉ။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိၵ်ႈပၢၼ်ႇ။ ၼိၵ်ႈပၢၼ်ႇၼႆႉဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၵွပ်ႈၼႆ ဢွၼ်ၵၼ်တူၺ်းၸွမ်း ၶၼ်ႇထႃႇပဵၼ်လူႉ ပဵၼ်လူႉၵႂႃႇႁင်းၽႂ်ႁင်းမၼ်းလႃႈ။ တြႃးၼႆႉ တေပႃးဢွၼ်ဢွၵ်ႇလွတ်ႈၵႂႃႇႁင်းမၼ်းယူႇ၊ တြႃးတေၶပ်ႉၶိုင်ပၼ်ႁႂ်ႈမၼ်းယူႇ။ ၽူႈဢၼ်ပႂ်ႉပႃးတြႃးၼၼ်ႉ တြႃးတေပႂ်ႉပႃးၽူႈၼၼ်ႉယူႇ။ ဢွၼ်ၵၼ်သိုပ်ႇတူၺ်း ၶၼ်ႇထႃႇပဵၼ်လူႉ ပဵၼ်လူႉၵႂႃႇတိၵ်းတိၵ်းသေလႃႈ။